သူ ပၼ်ငိုၼ်းႁဝ်းဢိတ်းၼိုင်ႈလူး လုၵ်ႈႁဝ်းဢမ်ႇယူႇလီ ႁဝ်းတေဢွၼ်မၼ်းၵႂႃႇႁူင်းယႃ။ သင်လႃႇၼႆႉ ပေႃးမႃးထိုင်တီႈၶွင်ႉႁဵတ်းၵၢၼ်ၵဝ်ၼႆႉ ဢမ်ႇႁၼ်ႁႃႉ ၵဝ်တိုၵ်ႉဢုပ်ႇလွင်ႈၼႃႈၵၢၼ်ယူႇ။ ႁဝ်းသိုပ်ႇၽူင်းသူၼႆၵေႃႈဢမ်ႇႁပ်ႉ။ တီႈႁဝ်းဢမ်ႇမီးငိုၼ်းသေဢိတ်းယဝ်ႉ ႁဝ်းၸင်ႇလႆႈမႃးႁႃသူတီႈၼႆႈ။ ၽူႈယိင်းၼႆႉ ပေႃးဢမ်ႇလႆႈလွင်ႈသေဢိတ်းလူး။ မိူဝ်ႈလိူၼ်ပူၼ်ႉ ၵဝ်ၸၢႆႇပၼ်မႂ်း 2000 ၵူၺ်း ဢမ်ႇၸႂ်ႈၼႄႇ။ မႂ်းဝူၼ်ႉဝႃႈ ငိုၼ်းၼႆႉ လူမ်းပဝ်ႇသေမၼ်းလႆႈမႃးႁႃႉ။ ႁိူဝ်ႉ ဢဝ်ၵႂႃႇလႄႈ 200 ၼႆႉ။ ၶႂၢင်းပၼ်ဢိတ်းၼိုင်ႈၼႃႈ ပီႈဝၼ်း၊ မေးၶႃႈၼႆႉ မၼ်းတိုၼ်းပဵၼ်ၼႆယဝ်ႉ၊ မၼ်းလႆႈလွင်ႈသေဢိတ်း။ ႁေး ၸၢႆးၵွင် ပဵၼ်သင်လႄႈ မႂ်းႁဵတ်းတေႃႇမေးမႂ်းၸိူင်ႉၼႆလႃႇၼႄႇ။ ၼွင်ႉလႅင်း ၽူႈယိင်းၵေႃႉၼႆႉ မၼ်းပဵၼ်ၼႆယဝ်ႉ၊ ဝၼ်းဝၼ်းသေလၢႆ မေႃယွၼ်းငိုၼ်းၵူၺ်းဢိူဝ်ႈၼၼ်ႉ။ တူဝ်ဢဝ်လုၵ်ႈဢွၼ်ႇ တမ်းလႆႈလွင်ႈ ပေႃးၵဝ်ဢမ်ႇႁၼ်ထိုင်လွၼ်ႉတိုၵ်ႉလဵၵ်ႉၼႆတႄႉ ၵဝ်ပႅတ်ႈယဝ်ႉဝႃႈ။ ၵဝ်တွင်းလႆႈဝႃႈ မိူဝ်ႈဢွၼ်တၢင်းမေးမႂ်းၼႆႉ ပဵၼ်ၵူၼ်းႁၢင်ႈလီ ႁၵ်ႉလွင်ႈမူတ်းသႂ် တီႈၼႂ်းႁူင်းႁဵၼ်းႁဝ်းၵေႃႉၼိုင်ႈ ဢမ်ႇၸႂ်ႈႁႃႉ။ ၸႂ်ႈယဝ်ႉ။ မႂ်းပေႃးဢမ်ႇတွင်းလႆႈယဝ်ႉ ၸွင်ႇၸႂ်ႈ။ မိူဝ်ႈဢွၼ်တၢင်းတီႈႁူင်းႁဵၼ်း မၼ်းႁၢင်ႈလီပေႃးပဵၼ်ထၢၼ်ႇၼၼ်ႉ၊ မိူဝ်ႈလဵဝ် ပေႃးတၼ်းၼၢႆးထဝ်ႈလူင်ယဝ်ႉ၊ ၼိုင်ႈၵဝ်တူၺ်း ၼိုင်ႈထုၵ်ႇတႃယဝ်ႉ။ ၵဝ်တူၺ်းပႅၵ်ႇပိူင်ႈၵႂႃႇဢလႃးတႄႉ။ ႁၼ်ၼႃႈၵေႃႈ ၼႃႈလီၸၢၼ်ႈယဝ်ႉဝႃႈ။ ဢမ်ႇပဵၼ်သင် ဝၼ်းၼိုင်ႈၸဝ်ႉၸဝ်ႉ ၵဝ်တေပႅတ်ႈယူႇၵူၺ်း။ ဢမ်ႇလၢတ်ႈယဝ်ႉ ႁဝ်းမႃးဢုပ်ႇလွင်ႈၼႃႈၵၢၼ်ၼႆႉ တေလီၵွၼ်ႇ။ ပီႈဝၼ်း ၶႃႈလႄႈတင်းၼွင်ႉယိင်းပီႈၼႆႉ ပဵၼ်ဢူၺ်းၵေႃႉၵၼ် မိူဝ်ႈၶိုၼ်ႈႁဵၼ်း။ ၼႃႈၵၢၼ်ဢၼ်ၼႆႉ ပီႈႁႂ်ႈၶႃႈႁဵတ်း တမ်းၸႂ်လႆႈယူႇ။ ၼမ်ႉတွၼ်းမၼ်းတႄႉ ႁဵတ်းၸွမ်းမိူၼ်ၼင်ႇၼႂ်းလိၵ်ႈႁူမ်ႈမၢႆၼႆႉ ႁဝ်းမႃးလူင်းလၢႆးမိုဝ်းသေ။ ၸႂ်ႈယဝ်ႉပီႈ၊ ၸၢႆးၵွင်ၼႆႉ ႁဝ်းၼႆႉၵေႃႈ ပဵၼ်ဢူၺ်းၵေႃႉၵၼ်။ ပေႃးလွင်ႈၼႃႈၵၢၼ်တႄႉ ပီႈတမ်းၸႂ်လႆႈယူႇ။ လွင်ႈတေလူင်းလၢႆးမိုဝ်းၼႆႉ ၵဝ်ဝူၼ်ႉတူၺ်းလီလီသေၵွၼ်ႇ။ ႁႃးပီႈ လိၵ်ႈႁူမ်ႈမၢႆၼႆႉၵေႃႈ ပီႈတူၺ်းယဝ်ႉ ဢမ်ႇၸႂ်ႈႁႃႉ။ ဢမ်ႇမီးလွင်ႈၽိတ်းတီႈလႂ်လူး။ ၸႂ်ႈယူႇ။ မိူဝ်ႈၵႆႈၵဝ်ဝူၼ်ႉဝႃႈ မၼ်းမီးလွင်ႈဢီႈသင်၊ ၵူၺ်းၵႃႈဝႃႈ မိူဝ်ႈလဵဝ် ၵဝ်ဝူၼ်ႉဝႃႈ မၼ်းမီးလွင်ႈယႂ်ႇတႄႉယဝ်ႉ။ ပဵၼ်သင်လႃႇပီႈ မီးလွင်ႈၽိတ်းပိူင်ႈတီႈလႂ်။ ၼႃႈၵၢၼ်ၼႆႉ ႁႂ်ႈၽႂ်ႁဵတ်းၼႆၵေႃႈ မိူၼ်ၵၼ်ၵူၺ်း၊ ႁႂ်ႈဢူၺ်းၵေႃႉၶႃႈႁဵတ်းၼႆႉ တေလီၵွၼ်ႇ။ ၼွင်ႉ လွင်ႈတေႁူမ်ႈၼႃႈၵၢၼ်ၼႆႉ ပီႈဝူၼ်ႉတူၺ်းလီလီသေၵွၼ်ႇ။ ၼွင်ႉလႄႈတင်းမၼ်း ပဵၼ်ဢူၺ်းၵေႃႉၵၼ်ၶႃႈၼၼ်ႉၵူၺ်း။ ဢမ်ႇၸႂ်ႈပီႈဝၼ်း၊ ၼႆႉၶႂ်ႈဝႃႈၸိူင်ႉႁိုဝ်လႃႇၼႄႇ။ မႂ်းၶႂ်ႈႁူႉဝႃႈ ပဵၼ်လွင်ႈသင်ၸွင်ႇၸႂ်ႈ။ မႂ်းထွမ်ႇဝႆႉလီလီၼႃႈ။ ၽူႈၸၢႆးဢမ်ႇႁဵတ်းလီတေႃႇမေးၼႆႉ ဢမ်ႇၵိုင်ႇတၢၼ်ႇႁူမ်ႈၼႃႈၵၢၼ်ၵၼ်တင်းၵဝ်။ မႂ်းဝူၼ်ႉဝႃႈ မိူဝ်ႈလဵဝ်မေးမႂ်းထဝ်ႈ မေးမႂ်းဢမ်ႇႁၢင်ႈလီ ဢမ်ႇလီတူၺ်း၊ မိူဝ်ႈၽွင်းမႂ်းလမ်းႁဵတ်းၵေႃႉႁၵ်ႉမၼ်းယူႇၼၼ်ႉ ပဵၼ်သင်လႄႈမႂ်းဢမ်ႇလၢတ်ႈ။ ပဵၼ်ၵူၼ်းၸၢႆးၵေႃႉၼိုင်ႈ လွင်ႈဢဝ်ပုၼ်ႈၽွၼ်း တမ်းမီးသေဢိတ်း၊ မႂ်းသမ်ႉတေႁဵတ်းႁိုဝ်ၵႂႃႇႁဵတ်းၼႃႈၵၢၼ်ယႂ်ႇ။ မိူဝ်ႈဢွၼ်တၢင်း မေးမႂ်းပဵၼ်ၵူၼ်းႁၢင်ႈလီၵေႃႉၼိုင်ႈ၊ မိူဝ်ႈလဵဝ်မႃးယူႇၸွမ်းမႂ်း လႅၵ်ႈလၢႆႈၵႂႃႇထိုင်တီႈ ပေႃးဢမ်ႇၶႂ်ႈတွင်းလႆႈ။ ပေႃးၵဝ်တွင်းဢမ်ႇၽိတ်းၼႆတႄႉ မိူဝ်ႈဢွၼ်တၢင်း ၵဝ်တွင်းလႆႈဝႃႈ မႂ်းၼႆႉၵေႃႈ ပဵၼ်ၵူၼ်းၽၢၼ်ၵေႃႉၼိုင်ႈၵူၺ်း၊ မေးမႂ်းတင်းဢမ်ႇၸၢၼ်ႈၸင်းမႂ်း။ မိူဝ်ႈၽွင်းၼႃႈႁိူၼ်းလႆႈယၢပ်ႇၸႂ် ပၢႆမီးလုၵ်ႈယိင်းလုၵ်ႈၸၢႆးပၼ်မႂ်း၊ မိူဝ်ႈလဵဝ်ၼႃႈႁိူၼ်းၶႅၼ်းၸႂ်မႃးယဝ်ႉ ၸၢႆႇငိုၼ်းဢိတ်းၼိုင်ႈ ယင်းလူဝ်ႇတူၺ်းၼႃႈမႂ်း။ ၵူၼ်းမိူၼ်ၼင်ႇမႂ်းၼႆႉ သမ်ႉဝႃႈဢမ်ႇမီးၽႂ်မႃးႁူမ်ႈၼႃႈၵၢၼ်ၵဝ်ၵေႃႈ ၵဝ်တိုၼ်းတေဢမ်ႇႁူမ်ႈၼႃႈၵၢၼ်မႂ်း။ ၽူႈၸၢႆးတေႁဵတ်းၼႃႈၵၢၼ်ယႂ်ႇ ႁႂ်ႈမေႃႁဵတ်းလီတေႃႇမေးတူဝ်ၸဝ်ႈၵဝ်ႇသေၵွၼ်ႇ။ မေးၵေႃႉဢၼ်မႂ်းၼွၼ်းၵွမ်ႇယူႇၵူႈၶိုၼ်းၼၼ်ႉ မႂ်းတင်းႁဵတ်းလႆႈထိုင်ထၢၼ်ႇၼၼ်ႉ။ ပေႃးၸိူင်ႉၼၼ် ၵူၼ်းၽၢႆႇၼွၵ်ႈၸိူင်ႉၼင်ႇၵဝ်ၼႆႉလူး ပေႃးၵဝ်ဢဝ်ၼႃႈၵၢၼ်ၵဝ်ၼႆႉ ဢၢပ်ႈပၼ်မႂ်းႁဵတ်း မႂ်းသမ်ႉဝူၼ်ႉဝႃႈ ၵဝ်တေလႆႈတမ်းၸႂ်ၼိူဝ်ၵူၼ်းၸိူင်ႉၼင်ႇမႂ်းယူႇႁႃႉ။ ပီႈၸၢႆးဝၼ်း ၶႃႈၽိတ်းယဝ်ႉ။ မိူဝ်းၼႃႈၶႃႈတေႁဵတ်းလီတေႃႇမေးၶႃႈၵူၺ်း။ မိူဝ်ႈဢွၼ်တၢင်းၼႂ်းႁူင်းႁဵၼ်း မၼ်းပဵၼ်ၽူႈယိင်းႁၢင်ႈလီလိူဝ်သေပိူၼ်ႈၵေႃႉၼိုင်ႈ။ မိူဝ်ႈလဵဝ်ပဵၼ်ၸိူင်ႉၼႆၵႂႃႇ ပဵၼ်ယွၼ်ႉပိူဝ်ႈၶႃႈၵူၺ်း။ ပီႈ ၵူၺ်းၵႃႈလွင်ႈၼႃႈၵၢၼ်ႁဝ်း။ လွင်ႈၼႃႈၵၢၼ် မိူဝ်ႈလႂ်မႂ်းႁူႉၸၵ်းဝႃႈ ၼႂ်းသၢႆတႃမႂ်းၼၼ်ႉ မီးမေးမႂ်းၵႂႃႇသဵင်ႈ မႂ်းၸင်ႇၵွႆႈမႃးဢုပ်ႇၵုမ်ၵဝ်လႄႈ။ ပေႃးဢမ်ႇၸႂ်ႈၸိူင်ႉၼၼ် ႁဝ်းဢမ်ႇလူဝ်ႇထူပ်းၵၼ်ထႅင်ႈ။ ဢီႈၼွင်ႉ ၵႂႃႇႁဝ်းၵႂႃႇ။ ပီႈ ၵႂႃႇ။ သင်။